ပိုၼ်ႉတီႈဢၼ်သိုၵ်းမၢၼ်ႈၵုမ်းၵမ်ၶိုၼ်း မိူၼ်ၼင်ႇဝဵင်းလႃႈသဵဝ်ႈၼႆႉ ယၢမ်းလဵဝ် ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ ၼႂ်းၵၢတ်ႇလူင်ၵၢင်ဝဵင်းၵေႃႈ ၵူၼ်းသိုဝ်ႉၸၢႆႇဢမ်ႇပေႃးမီးၼႆၶႃႈ။ လွင်ႈၵႃႉၶၢႆၵေႃႈ ဢမ်ႇၸႂ်ႈဝႃႈပဵၼ်ၼႆၶႃႈ။ ၵူၼ်းၶဝ်ႈၵၢတ်ႇတႄႉ ဢမ်ႇပေႃးမီး။ ၵၢင်ဝၼ်းၸိူင်ႉၼႆၼႆႉ ၵူၼ်းၶဝ်ႈၵၢတ်ႇ ၵူၼ်းသိုဝ်ႉၽၵ်းၶဵဝ်ၸိူင်ႉၼႆ မၼ်းဢမ်ႇပေႃးမီး ဢွၼ်ၵၼ်ၵႂႃႇသိုဝ်ႉတႄႉယဝ်ႉၼႃႇ။ တႄႉၵႃႈ ဢၼ်လႃႈမႃး 8 မူင်း 10 မူင်းၸိူင်ႉၼႆ ပၢႆးၶၢႆၸိူင်ႉၼႆ ၵူၼ်းမႃးသိုဝ်ႉဢမ်ႇမီး။ ၵူၺ်းၵႃႈ ၸူဝ်ႈမၢၼ်ႈၶဝ်ႈမႃးၼႆႉၼႆၵေႃႈ ၵူၼ်းၵေႃႈဢမ်ႇပေႃးၶၢႆလႆႈဝႃႈ။ ၼႂ်းၶႄႇႁဝ်းမႃးသိုဝ်ႉတီႈႁဝ်းၵႂႃႇသေ ၸိူင်ႉၼၼ်ၵေႃႈ ဢမ်ႇမႃးယဝ်ႉၼႆဝႃႈၼႃႇ။ ၼႃႈၵၢၼ်ၸၢင်ႈငၢၼ်းၵေႃႈ တႃႇတေႁႃႁဵတ်းလႆႈတႄႉ ဢမ်ႇမီး။ ပၢႆးမၢၵ်ႈမီးတၢင်ႇမဵဝ်းတႄႉ မၼ်းဢမ်ႇပႆႇၸၢင်ႈႁဵတ်းၶႃႈ။ ဢၼ်ၽူႈသဵင်ၸိူင်ႉၼၼ် ၶၢႆၶဝ်ႈသွႆးၼႆၵေႃႈ မၼ်းဢမ်ႇၶၢႆလီ ၼိုင်ႈဝၼ်းၼႆႉ ၼိုင်ႈၸွႆႉၸွႆႉပၢႆဝႆႉၶႃႈၼႃႇ။ ၶၢႆၼႆ တီႈႁိမ်းႁွမ်းႁဝ်းၸိူင်ႉၼၼ် ၶၢႆၶဝ်ႈသွႆးၵေႃႈ ယၢမ်းလဵဝ် ၼွၵ်ႈလိူဝ်ၵူၼ်းမိူင်းၵႃႉၶၢႆယၢပ်ႇၽိုတ်ႇယဝ်ႉ သိုၵ်းမၢၼ်ႈသမ်ႉ ဢမ်ႇၵုမ်းထိင်းပၼ်ႁႂ်ႈမီးလွင်ႈႁူမ်ႇလူမ်ႈလႄႈ ၽူႈလၵ်ႉၸၵ်ႉၶုတ်ႇၵူၼ်းၸူၼ်ၸိူဝ်းၼႆႉၵေႃႈ လိူင်ႇၼမ်မႃးၸွမ်းၼႆၶႃႈ။ ဢႃႇယူႇ ၼမ်ဝႃႈၼမ် ၼမ်ဝႃႈၼမ်။ ၵႂႃႇၸွမ်းတၢင်းၼႆၵေႃႈ ပေႃးယိပ်းထူင်ၼႆၵေႃႈ ၶဝ်ၸွမ်းၸႂ်ၵူၼ်းႁဝ်းၼႃႇၼေႃႈ။ ပေႃးမီးၵူၼ်းတၢင်းၼႆ မၼ်းမီးၵူၼ်းပႆၵႃႈႁိုဝ် ၵႃႈဢမ်ႇပေႃးမႃးၵႃႈႁိုဝ်ၼႆ ၶဝ်ထူပ်းႁဝ်းၼႃႇ။ တေႃႈလဵဝ် မၢၼ်ႈၶဝ်ႈမႃးၼႆၼႆၵေႃႈ ၶိုၼ်းပဵၼ် ၶိုၼ်းလိူင်ႇမႃးၶႃႈၼႃႇ။ တူဝ်သႅင်ၶမ်းၼႆႉ ပိူၼ်ႈထပ်းထိုင်တီႈလႃႈသဵဝ်ႈၼႃႇ။ သႅင်ၶမ်းၼႆႉ ၶဝ်ဢမ်ႇႁတ်းၶၢႆ မိူၼ်ၼင်ႇ လၵ်ႉၵီႈ သူၺ်ႇသႂ်ၶဝ်ႁႃႉ သႂ်ႇထႅတ်ႉၶဝ်ႁႃႉၼႆၵေႃႈ ဢမ်ႇမႃးႁၼ်ၶၢႆၶႃႈ လူင်ၶမ်းၶဝ် ဢမ်ႇမႃးႁၼ်ၵူၺ်းၶႃႈ။ တီႈဝဵင်းလႃႈသဵဝ်ႈၼႆႉ ဢိင်ၼိူဝ်တၢင်းၵမ်ႉၸွႆႈထႅမ်မိူင်းၶႄႇသေ မိူဝ်ႈလိူၼ်ဢေႇပရႄႇ ဝၼ်းထီႉ 22 ၼႆႉ သိုၵ်းမၢၼ်ႈၸင်ႇၶဝ်ႈၵုမ်းၶိုၼ်း။ ထိုင်မႃးၼႂ်းလိူၼ်မေႇၼႆႉ ၸင်ႇတႄႇပိုတ်ႇႁူင်းယႃ လုမ်းၸၢႆးလႄႈ ၾၢႆႇလိူမ်ႈလႆႈ။ လိူဝ်ၼၼ်ႉ ယင်းတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝၢႆးလၢႆႇသိၼ်ႇ။ ၵူၺ်းၵႃႈ တႃႇလွင်ႈႁူမ်ႇလူမ်ႈၵူၼ်းမိူင်းတႄႉ ဢမ်ႇႁၼ်တီႉၺွပ်းပၼ် ၽူႈလၵ်ႉၵူၼ်းၸူၼ်သေပွၵ်ႈၼႆၶႃႈ။